မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ် တီႈႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၵူၼ်းမိူင်းၸႄႈဝဵင်းၵျွၵ်ႉမႄး ၽႃႇၺႃးမၢၵ်ႇၾၢင်လိၼ် ၽွင်းၵႂႃႇႁႃပႃ မၢတ်ႇၸဵပ်းႁၢဝ်ႈႁႅင်း။ မႄႈလဵင်ႉလုၵ်ႈမႂ်ႇ ဢၼ်ပၢႆႈၽေးမႃးတီႈဝၢၼ်ႈၼမ်ႉပွင်ႈ လုၵ်ႈဢမ်ႇယူႇလီလႄႈ လူဝ်ႇတၢင်းၸွႆႈထႅမ်။ ပွင်ႇၵႂၢမ်းလႆႈႁဵတ်းၶဝ်ႈတႅၼ်ႇတႅၵ်ႇ ပီႈၼွင်ႉထုင်ႉဝဵင်းသၢဝ်ႁိၼ် လိၵ်ႈႁူမ်ႈမၢႆ ၸဵမ်ၸိူဝ်းၼႆႉၶႃႈဢေႃႈ။ ၵူၼ်းဝၢၼ်ႈၼႂ်းၸႄႈဝဵင်းၵျွၵ်ႉမႄးသွင်ၵေႃႉ ၽႃႇၺႃးမၢၵ်ႇမႅင်းၾၢင်လိၼ် ၽွင်းၵႂႃႇႁႃပႃလႄႈ မၢတ်ႇၸဵပ်းႁၢဝ်ႈႁႅင်း။ ၼႆႉၵေႃႈပဵၼ်ၵႂႃႇၼႂ်းၵၢင်လိူၼ်မၢတ်ႉၶျ် ပီ 2023 ၼႆႉၼႆၶႃႈ။ ပဵၼ်ၵူၼ်းၶူဝ်ယၢဝ်းၼႆၶႃႈ။ ၶဝ်ၵႂႃႇႁႃပႃတီႈၼမ်ႉသိမ်ႇၼႆၶႃႈၼႆႉ၊ ၵႂႃႇႁႃပႃတီႈၼမ်ႉသိမ်ႇၼႆၵေႃႈ ၵႂႃႇတိုဝ်ႉၺႃးၼႆၶႃႈယဝ်ႉ။ ၶဝ်လႆႈၶဝ်ႈဝႃႈၼၼ်ၶႃႈ။ ဢေႃႈၶႃႈ တႃႇၵေႃႉၼႆႉၵေႃႈ ဢမ်ႇပေႃးထိုင်ၼၼ်ႉၶႃႈ။ ၺႃးၸွမ်းတီႈမၢၵ်ႇၵၢင်ၶၢင်ၼႆႉ ၸွမ်းပုင်ႇဢီးဢွတ်း ၸိူင်ႉၼၼ်ၵူၺ်းၶႃႈ။ ဢေႃႈ တႃႇၵေႃႉၼႆႉၵေႃႈ ၶႂ်ႈတိုဝ်ႉႁႅင်းဝႆႉဢဵၼ်ၶႃႈ။ ယၢမ်းလဵဝ် ၾၢႆႇၸွႆႈထႅမ် လႆႈဢဝ်တူဝ်ၵူၼ်းပဵၼ် သူင်ႇထိုင်ႁူင်းယႃ ၼႂ်းၸႄႈဝဵင်းၵျွၵ်ႉမႄးသေ ၵေႃႉဢၼ်မၢတ်ႇၸဵပ်းႁၢဝ်ႈႁႅင်းၼၼ်ႉတႄႉ လႆႈသူင်ႇယူတ်းယႃတီႈဝဵင်းလႃႈသဵဝ်ႈၼႆၶႃႈ။ မိူဝ်ႈဝႃးတႄႉ ၶဝ်ၵေႃႈ ၸွႆႈၵေႃႈ ၵႂႃႇသူင်ႇတီႈႁူင်းယႃ တီႈၵျွၵ်ႉမႄးၼႆႉ မေႃယႃတီႈၵျွၵ်ႉမႄးဝႃႈ ဢၼ်ပေႃးႁၢဝ်ႈၼၼ်ႉၼႆႉၵေႃႈ မိူဝ်ႈလဵဝ်တိုၵ်ႉမီးတီႈၵျွၵ်ႉမႄးၶႃႈ။ ဢၼ်ၶႂ်ႈႁၢဝ်ႈၼႆႉ ၶႂ်ႈႁၢဝ်ႈဝႆႉဢဵတ်းၼမ် မိူဝ်ႈဝႃးၵၢင်ၶမ်ႈ တၢင်းၶိုၼ်းၶႃႈ ၶဝ်ၵႂႃႇသူင်ႇပၼ်တီႈလႃႈသဵဝ်ႈၶႃႈ။ ယၢမ်းလဵဝ် ပၢင်တိုၵ်းပွတ်းၸႄႈဝဵင်းၵျွၵ်ႉမႄး ယဵၼ်ဝႆႉသေတႃႉ ယွၼ်ႉမၢၵ်ႇမႅင်း ဢၼ်ၸုမ်းယိပ်းၵွင်ႈၵၢင်ႇၶဝ် ႁၢင်ႈဝႆႉၸိူဝ်းၼႆႉလႄႈ ၵူၼ်းဝၢၼ်ႈၶဝ် ၵႆႉၵႂႃႇၽႃႇၺႃး။ တႃႇတေၵဵပ်းၶိုၼ်းၼၼ်ႉၵေႃႈ ဢမ်ႇမီးမူႇလႂ်ၸုမ်းလႂ် မႃးဢဝ်ပုၼ်ႈၽွၼ်းလႄႈ လွင်ႈၼႆႉၵေႃႈ ပဵၼ်လွင်ႈလီမႆႈၸႂ်ဝႆႉဢၼ်ၼိုင်ႈၼႆၶႃႈ။ မႆႈၸႂ်ၶႃႈ မႆႈၸႂ်ႁႅင်းလႃႇၼႆ မိူဝ်ႈလဵဝ်တႄႉၵေႃႈ ပၢင်တိုၵ်းယဵၼ်ၵႂႃႇယဝ်ႉသေတႃႉ ႁိမ်းႁွမ်းဝၢၼ်ႈၼႆႉ တိုၵ်ႉဝႃႈမီးဢၼ်ၶၢင်ႈမၢၵ်ႇဝႆႉ ႁိုဝ်သင်ႁိုဝ်ၸိူဝ်းၼၼ်ႉၼႆၸိုင် မၼ်းၸႂ်ႈဝႃႈ ပႃးၸွမ်းၵူၼ်းၶႃႈၼေႃႈ ပႃးၸွမ်းတူဝ်သတ်းႁဝ်း ၵူႈၵႂၢႆးႁဝ်းၸိူဝ်းၼၼ်ႉၼႆၵေႃႈ မၼ်းၸၢင်ႈတိုဝ်ႉၺႃးတုမ်ႉၺႃး ပေႃးၵႂႃႇတိုဝ်ႉၺႃးၼႆၵေႃႈ မၼ်းၶႅမ်ႉၼၼ်ႉၶႃႈၼႃႇၼေႃႈ မၼ်းၶႂ်ႈမီးငိုၼ်းၼႆ မၼ်းၶႂ်ႈပဵၼ်။ ၼႂ်းပီ 2021 ၼႆႉ ၼႂ်းၸႄႈဝဵင်းၵျွၵ်ႉမႄး ၸုမ်းယိပ်းၵွင်ႈၵၢင်ႇ မိူၼ်ၼင်ႇ ၸုမ်းသိုၵ်း RCSS၊ SSPP၊ TNLA ၸိူဝ်းၼႆႉ ပိုတ်းယိုဝ်းတိုၵ်းတေႃးၵၼ်ယဝ်ႉ ယင်းႁၢင်ႈမၢၵ်ႇၸိူဝ်းၼႆႉဝႆႉပႃး။ ဝၢႆးပၢင်တိုၵ်းယဝ်ႉ ဢမ်ႇမီးမူႇလႂ်ၸုမ်းလႂ် မႃးၵဵပ်းသိမ်းလႄႈ ၵူၼ်းဝၢၼ်ႈ မႃႉလႃးဝူဝ်းၵႂၢႆးၸိူဝ်းၼႆႉ ၵႆႉၽႃႇၺႃးလၢႆပွၵ်ႈယဝ်ႉၼႆၶႃႈဢေႃႈ။ ၸုမ်းၸွႆႈထႅမ်ပၼ်တၢင်းႁူႉ ၵဵဝ်ႇၵပ်းလွင်ႈမၢၵ်ႇမႅင်းၾၢင်လိၼ်ၶဝ် လူင်းပိုၼ်ႉတီႈပၼ်တၢင်းႁူႉသေတႃႉ တႃႇၵႅတ်ႇၶႄတပ်ႉၽႂ်မၼ်းၼႆသေ ၸုမ်းယိပ်းၵွင်ႈၵၢင်ႇၶဝ် တိုၵ်ႉသိုပ်ႇၸႂ်ႉမၢၵ်ႇမႅင်းၾၢင်လိၼ် တေႃႇထိုင်ဝၼ်းမိူဝ်ႈၼႆႉ။ ၸွမ်းၼင်ႇဝႅပ်ႉသၢႆႉ teammium.info ၶဝ်ပိုၼ်ၽၢဝ်ႇဝႆႉ ၼႂ်းပီ 2022 ၼႆႉဝႃႈ ယွၼ်ႉမၢၵ်ႇမႅင်းၾၢင်လိၼ်ၼႆႉသေ ၵူၼ်းၼႂ်းမိူင်းတႆး လႆႈမၢတ်ႇၸဵပ်းၵႂႃႇ 97 ၵေႃႉ၊ လူႉတၢႆမီး 26 ၵေႃႉ။ လိူဝ်ၼၼ်ႉ ၶဝ်ႈမႃးၼႂ်းပီ 2023 ၼႆႉၵူၺ်း ၵူၼ်းဢၼ်ၽႃႇၺႃးမၢၵ်ႇမႅင်းၾၢင်လိၼ်ၼႆႉ ဢမ်ႇယွမ်း 20 ၵေႃႉယဝ်ႉၼႆၶႃႈဢေႃႈ။ ၵူၼ်းပၢႆႈၽေးသိုၵ်းပၢၵ်ႇပၢႆ ဢၼ်ပၢႆႈမႃးသွၼ်ႈဝႆႉတီႈဝတ်ႉဝေႇလုဝုၼ်ႇ ၼႂ်းဢိူင်ႇၼမ်ႉပွင်ႈ ၸႄႈဝဵင်းလႃႈသဵဝ်ႈၼႆႉ မီးပႃးမႄႈပႃးတွင်ႉလုၵ်ႈဢွၼ်ႇ တင်းၵူၼ်းထဝ်ႈ ၵမ်ႈၽွင်ႈမီးလုၵ်ႈမီးလၢင်း ၽွင်းပၢႆႈမႃးၼႆႉလႄႈ ထူပ်းလွင်ႈယၢပ်ႇ တႃႇတေဢဝ်လုၵ်ႈဢွၼ်ႇၵႂႃႇႁူင်းယႃ ယွၼ်ႉဢမ်ႇမီးငိုၼ်းတွင်းၼႆၶႃႈ။ ဢေႃႈ ၵွပ်ႈပိူဝ်ႈႁဝ်းပၢႆႈၽေးမႃး မၼ်းဢမ်ႇမီးငိုၼ်းၼႃႇၶႃႈ။ လွင်ႈငိုၼ်းတႃႇတေသိုဝ်ႉၵိၼ်သိုဝ်ႉၸၢႆႇ ယူႇပႂ်ႉလွၼ်ႉဝႆႉၶႃႈ။ ပေႃးဝႃႈတေလႆႈၸႂ်ႉၶၢဝ်းယၢမ်းပၼ်လွၼ်ႉ ပေႃးဝႃႈလွၼ်ႉမၼ်းလႆႈၵတ်းၼႃႇလႃႈ လႆႈၸႂ်ႉၶၢဝ်းယၢမ်းပၼ် လႆႈဢုပ်ႉဝႆႉႁိုင်ၼႆဝႃႈ သမ်ႉဝႃႈႁဝ်းတေလႆႈယဵၼ်းၵၼ်ႈၸႂ်ပႂ်ႉဝႆႉၼႆၶႃႈဝႃႈ။ ၸႂ်ႈၶႃႈ ၶိုဝ်း တီႈၵႂႃႇသူင်ႇၼၼ်ႉ ငိုၼ်းၵေႃႈ လႆႈပႃးၵႂႃႇ ပႃးၵႂႃႇငိုၼ်း 4-5 မိုၼ်ႇၼႆၶႃႈ လႆႈၵႂႃႇဢဝ်တီႈ ၶီႇၶဝ် ငိုၼ်းၶီႇငိုၼ်းတူဝ်း ဢဝ်ၵေႃႈလႆႈၵႂႃႇ 500,000 ၼၼ်ႉၼႆၶႃႈ ၼၼ်ႉ တေပေႃးလႆႈမူႇၶႃႈ။ ၵေႃႈလႆႈၵႂႃႇၵူႈတီႈ ၵူၼ်းလႃးပၢၼ်ႇၶဝ် လႃးပၢၼ်ႇၶီႇၼမ်ႉပွင်ႈ ၼၼ်ႉတႄႉ ဢဝ်ပဵၼ်ငိုၼ်းၶီႇၶႃႈၼႃႇၼေႃႈ 100,000 ဢၼ်ၼိုင်ႈလိူၼ်ၶဝ်ႁႃႈႁဵင်ၼၼ်ႉၼႆၵေႃႈ ဢဝ်ငိုၼ်းၶီႇၼၼ်ႉလႆႈၶႃႈၼၼ်ႉ။ ၵူၼ်းပၢႆႈၽေးၶဝ် ၽွင်းပၢႆႈမႃးၼၼ်ႉၵေႃႈ ဢမ်ႇတၼ်းလႆႈသင်မႃး၊ ၵမ်ႈၽွင်ႈ တေႃႇတႄႉလႆႈမႃး ၶူဝ်းၸပ်းတူဝ်လႄႈ ငိုၼ်းတွင်းဢၼ်မီးဝႆႉ ၵမ်ႈၽွင်ႈ ဢမ်ႇတၼ်းလႆႈသင်မႃးသေဢိတ်းၼႆၶႃႈ။ ဢေႃႈ မၢင်ၵေႃႉၵေႃႈဝႃႈ ပၢႆႈမႃးႁေ ဢမ်ႇတၼ်းလႆႈငိုၼ်းလႆႈသင်ၼႆၶႃႈဢေႃႈ။ မၢင်ၵေႃႉၵေႃႈ ဢမ်ႇတၼ်းလႆႈၶူဝ်းလႆႈလဵင်ႉ လႆႈၶူဝ်းၸပ်းၼိူဝ်ႉၸပ်းတူဝ်မႃးၵူၺ်းၼႆၶႃႈဢေႃႈ။ မၢင်ၵေႃႉၵေႃႈ လႆႈပၢႆႈမႃး ႁိုဝ်ၼႆႁေ မႃးႁိူၼ်းၵေႃႈ ဢမ်ႇတူၺ်း ဢမ်ႇႁၼ်လႆႈ ငိုၼ်းၵေႃႈ ဢမ်ႇၸပ်းႁူၸပ်းၶျွင်းမႃးၼႆၶႃႈၼေႃႈ။ မိူဝ်ႈၵူၼ်းမိူင်းႁဝ်း ႁဵတ်းဝၼ်းလႂ် ႁႂ်ႈၵိၼ်ဝၼ်းၼၼ်ႉႁေ တင်ႈတႄႇၶဝ်ၸိူဝ်းၼႆႉ မႃးထၢင်ႇၼႂ်းဝၢင်းၼၼ်ႉ မၼ်းမီးယူႇ ၶၢဝ်း 15 ဝၼ်းၼၼ်ႉ ၶဝ်ဢမ်ႇႁဵတ်းၵၢၼ်ႁဵတ်းၵၢၼ်ၼၼ်ႉၼႃႇ။ ၸိုင် ၽၢႆႇငိုၼ်းတႄႉၵေႃႈ မီးတၢင်းၵႂႃႇသိုပ်ႇမႃးၵေႃႈ ပဵၼ်လူမ်းလိူတ်ႈၶိုၼ်ႈဝႃႈ ပဵၼ်လူမ်းႁူဝ်ၸႂ်ဝႃႈ ၸိူဝ်းၼႆႉၶဝ် တေႃႇတေယိုတ်းယႃၵေႃႈ ဢမ်ႇမီးငိုၼ်းမီးတွင်းမၼ်းၶႃႈၼေႃႈ။ ဢေႃႈ ဢၼ်လူတၢင်းၸွႆႈထႅမ်မီးၶႃႈ။ မၢင်ၵေႃႉ ၶႂ်ႈၵႂႃႇၼႄႁူင်းယႃ ၶႂ်ႈၵႂႃႇၶိုၼ်ႈသေးယုင်ႇၼႆႉ ဢမ်ႇလႆႈငိုၼ်းလႄႈ ဢမ်ႇလႆႈၵႂႃႇၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ ၵူၼ်းပၢႆႈၽေးဢၼ်လႆႈပၢႆႈမႃးၼႆႉ ယွၼ်ႉပၢင်တိုၵ်းသိုၵ်းမၢၼ်ႈယိုတ်းမိူင်းတင်းသိုၵ်းၵူဝ်းၵၢင်ႉ ပဵၼ်ပၢင်တိုၵ်းၵၼ် မိူဝ်ႈပူၼ်ႉမႃးၼႂ်းႁၢင်လိူၼ်ၾႅပ်ႇဝႃႇရီႇ ပီ 2023 ၼႆႉ ပဵၼ်ၵူၼ်းဝၢၼ်ႈၵုင်းၸူင် ၵုင်းပဝ်ႇ ၼႂ်းဢိူင်ႇၼမ်ႉပွင်ႈလႄႈ ဝၢၼ်ႈႁိမ်းႁွမ်း ၸိူဝ်းၼႆႉၼႆၶႃႈ။ ၾူၼ်တူၵ်းပႃး မၢၵ်ႇႁဵပ်းလႄႈ ႁိူၼ်းၵူၼ်းဝၢၼ်ႈ ၼႂ်းၸႄႈဝဵင်းလွၵ်ႉၸွၵ်ႇ လူႉၵွႆဢမ်ႇယွမ်းပၢၵ်ႇလင်။ ၼႆႉၵေႃႈပဵၼ်ၵႂႃႇၼႂ်းၵၢင်လိူၼ်မၢတ်ႉၶျ် ပီ 2023 ၼႆႉၼႆၶႃႈ။ ဢေႃႈၶႃႈ ၾူၼ်ယႂ်ႇႁႅင်းၼႃႇ ႁိူၼ်းလင်ႁိူၼ်းၵူၼ်းၵေႃႈ ဢၼ်ပဵၼ်ပီႈၼွင်ႉၵူၼ်းမိူင်းၶဝ်ၵေႃႈ လႆႈတၢႆၸွၵ်းတၢႆသႅၵ်းႁေယူႇ ၸိူင်ႉၼၼ်ၶႃႈ။ ၶဝ်ႈမႃးတႄႉ ဢမ်ႇလႆႈၼွၼ်းၶႃႈ။ မၢၵ်ႇႁဵပ်းၵေႃႈ မီးတၢၼ်ႇလုၵ်ႈၵွၵ်းၽၢၼ်ႇၼႆႉဢေႃႈ။ ယဝ်ႉၵေႃႈ ႁိူၼ်းၵေႃႈ လူႉယႂ်ႇသုမ်းၼမ်ၶႃႈဢေႃႈ။ ဢေႃႈ ယူႇတီႈၶႃႈႁူႉၸွမ်းတႄႉ တေမီးမၼ်း ယဝ်ႉၵေႃႈ ၽၵ်းၶႅမ် ပၢင်ၵေႃ ၼွင်ဝူဝ်း ၼႆၶႃႈၼႃႇ။ ယဝ်ႉၵေႃႈ တီႈဝၢၼ်ႈပၢၵ်ႇၶႃး ၸၢႆးၶၢဝ် ၸိူဝ်းၼႆႉၶႃႈ တေမီးမွၵ်ႈ 4 ဝၼ်း 5 ဝၼ်းၶႃႈၼႃႇ။ ၽၵ်းၶႅမ် ၼွင်ဝူဝ်း ပၢင်ၵေႃ ၸိူဝ်းၼႆႉၶႃႈ တေမီးမွၵ်ႈ 2 ပၢၵ်ႇၶႃႈ 3 ဝၼ်းၶႃႈၼႃႇ။ ယဝ်ႉၵေႃႈ ၵျွင်းမုၼ်ၸဝ်ႈ ၸိူဝ်းၼႆႉၵေႃႈၶႃႈၼႃႇ။ ၵျွင်းမုၼ်ၸဝ်ႈ တီႈဝၢၼ်ႈပၢင်ၵေႃၼႆႉ ၵျွင်းၼိုင်ႈၶႃႈ။ ယဝ်ႉၵေႃႈ တီႈၼွင်ဝူဝ်းတႄႉ ၵျွင်းမုၼ်ၸဝ်ႈတႄႉ သွတ်ႇဢမ်ႇပွင်ႇၶႃႈၼႃႇ တီႈသလွပ်ႈ တီႈၼႆႈၶႃႈ။ ယၢမ်းလဵဝ် ႁိူၼ်းၵူၼ်းဝၢၼ်ႈ ၸိူဝ်းဢၼ်ၺႃးမၢၵ်ႇႁဵပ်းသေ လူႉၵွႆၵႂႃႇၼၼ်ႉ ပဵၼ်ၵူၼ်းႁဵတ်းၵိၼ်ၵၢၼ်သူၼ်ႁႆႈၼႃးၵူၺ်းလႄႈ တႃႇတေမႄးၵုမ်းလုမ်းလႃးၶိုၼ်းၼၼ်ႉၵေႃႈ တိုၵ်ႉထူပ်းလွင်ႈယၢပ်ႇၽိုတ်ႇဝႆႉ ပႆႇမီးမူႇလႂ်ၸုမ်းလႂ် မႃးၸွႆႈထႅမ်လုမ်းလႃးတူၺ်းလူပၼ်ၼႆၶႃႈ။ ၸွမ်ႁိူၼ်းပွင်ႇၶႃႈ ၸွမ်ႁိူၼ်းၵေႃႈပွင်ႇ ၶွတ်ႇလိၵ်ႈပွင်ႇ ယဝ်ႉၵေႃႈ တေလႆႈ ဢၼ်မၢင်ၵေႃႉၵေႃႈဝႃႈ ဢၼ်ႁႃၶမ်ႈၵိၼ်ၼႆ ၸိူင်ႉၼႆၶႃႈ ၵေႃႈမီးၶႃႈၼႃႇ။ ယဝ်ႉၵေႃႈ ၶဝ်တေလႆႈၶိုၼ်းလၢႆႈလဵၵ်းတၢင်းၼိူဝ်ၼႆၶႃႈၼႃႇ။ ယဝ်ႉၵေႃႈ မၢင်ၵေႃႉၵေႃႈ ႁႆႈႁွင်ႉႁွင်ႉၶႃႈ ယဝ်ႉၵေႃႈ ဢမ်ႇမီး တီႈတႃႇတေလၢႆႈၶွတ်ႇသင်ၸိူဝ်းၼႆႉၼႆၵေႃႈ ၵမ်ႈၽွင်ႈၵေႃႈ တူၵ်းတၢင်းယၢပ်ႇၽိုတ်ႇတီႈၼၼ်ႈၶႃႈ။ ဝႃႈပဵၼ်လႆႈလွင်ႈတၢင်းၸွႆႈထႅမ်ၼႆၵေႃႈ တီႈမၼ်း ၸိူဝ်းၼႆႉၶႃႈၼေႃႈ မၼ်းၸင်ႇဝႃႈ ၶႂ်ႈတုၵ်းယွၼ်းပၼ်တၢင်းၸွႆႈထႅမ် ပေႃးဝႃႈမီးၵူၼ်းၶႂ်ႈၸွႆႈထႅမ်ၵေႃႈ ၶႂ်ႈတုၵ်းယွၼ်းယူႇၵူၺ်းၶႃႈ။ တၢင်းဢၼ်ပွင်ပဵၼ်ၼႆၶႃႈ ဢေႃႈၶႃႈ။ မၢၵ်ႇႁဵပ်းပဵင်းတႃမိုဝ်း လႆႈတူၵ်းၽတ်ႉသႂ်ႇလင်ၶႃးႁိူၼ်းၵူၼ်းဝၢၼ်ႈလႄႈ ၼႂ်းသူၼ်ၼႂ်းႁိူၵ်ႈၵူၼ်းဝၢၼ်ႈၸိူဝ်းၼႆႉ မိူၼ်ၼင်ႇ ၼႂ်းၸိုင်ႈတႆးလၢႆဝဵင်း ပွတ်းမိူင်းၵုတ်ႈ၊ ဝဵင်းပၢင်ႁူႉ၊ ဝဵင်းၼွင်ၶဵဝ်လႄႈ ဝဵင်းမူႇၸေႊ ၸိူဝ်းၼႆႉၵေႃႈ မၢၵ်ႇႁဵပ်းတူၵ်းၼႆၶႃႈဢေႃႈ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ ၵၢၼ်ဝၢၼ်ႈမိူင်းသုၵ်ႉယုင်ႈ၊ ၵၢၼ်ပၢႆးမၢၵ်ႈမီးတူၵ်းလူင်း၊ ၶူဝ်းၶွင်ဢၼ်ဢွၵ်ႇၼႂ်းသူၼ်ၼႂ်းႁိူၵ်ႈၵေႃႈ ဢမ်ႇၶၢႆလႆႈၵႃႈၶၼ်လီ။ မိူၼ်ၼင်ႇ မၢၵ်ႇထေႃးပတ်ႉ ႁိုဝ် မၢၵ်ႇၶႆႇၼိူၺ်း တီႈဝၢၼ်ႈတွင်ၼဝ်ႈၵေႃႈ ပီၼႆႉၶၢၼ်မၼ်းဢမ်ႇလႆႈလီၼႆၶႃႈ။ ၽုၵ်ႇတိုၵ်ႉၽုၵ်ႇ ၶဝ်ႈတင်း 4 ပီၼႆႉၼႃႇ၊ 4 ပီၼႆႉ မၢၵ်ႇဢၼ်ၼၼ်ႉၼေႃႈ၊ 4 ပီၼႆႉ မၢၵ်ႇ ဢၼ်ၸဝ်ႈၶႃႈၽုၵ်ႇဝႆႉ ၸွမ်းၵႄႈၼႆႉၵေႃႈ ၼမ်ၼႃႇ၊ 1000 ၶႃႈ ပီၼႆႉ။ ၵူႈပီတႄႉ ၵူႈပီတႄႉ မိူၼ်ၸိူင်ႉဝႃႈ ပေႃးဝႃႈ တၢင်းမိူင်းထႆး ပွင်ႇလီၼႆၵေႃႈ ပေႃးလႆႈသူင်ႇၵႂႃႇတၢင်းၼၼ်ႉၵေႃႈ ၶႅၼ်းဢိတ်း။ မၼ်းတေဝႃႈ ၸႃႉမၢၵ်ႇၼႆႉတႄႉ ပေႃးယႂ်ႇမႃး ယႂ်ႇမႃးၵေႃႈ မၼ်းတေလႆႈၼမ်မႃးတိၵ်းတိၵ်းၼေႃႈ။ ဢၼ်ပီၵၢႆတႄႉ ႁဝ်းဝႃႈ သဵင်ႈၵေႃႈ မွၵ်ႈ 1200 ယဝ်ႉ ပီႈၼွင်ႉၶႃႈ တၢင်းၼၼ်ႉၶၢႆ ပီၼၼ်ႉ မၼ်းလႆႈၶၢႆႁဵင်ၼၼ်ႉ တူၼ်ႈလႆႈငိုၼ်း 350,000 ၼႆႉၼႃႇ။ ပေႃးဝႃႈ တူၼ်ႈယႂ်ႇမၼ်းၼႆႉ လႆႈ ပေႃးဝႃႈ မၢၵ်ႇလီ ပီတီႈမႃး လႆႈမၢၵ်ႇလီ လႆႈဝႃႈ 350,000။ တႃႇတူၼ်ႈမၼ်းတေယႂ်ႇ ဢွၵ်ႇမၢၵ်ႇဢၼ်ႁွမ်ဝၢၼ်ၼႆႉၵေႃႈ လႆႈလုမ်းလႃးမႃး ပဵၼ်ၶၵ်ႉပဵၼ်တွၼ်ႈ။ ဢၼ်လမ်ႇလွင်ႈၵေႃႈ ၼင်ႇႁိုဝ် ၾႆးပႃႇတေဢမ်ႇႁုပ်ႈမႆႈၼၼ်ႉၵေႃႈ လႆႈႁၢင်ႈႁႅၼ်းတႃႇၶႄၾႆးဝႆႉတႃႇသေႇၼႆၶႃႈ။ ပေႃးၾႆးတႄႉ ဢမ်ႇလႆႈ လႆႈတူၺ်းၾႆးဢႃႈ။ ပေႃးၾႆးတႄႉ ဢမ်ႇလႆႈလၢင်းၶႃႈ။ ဢဝ်လႆႈတူၺ်းၸွမ်းလႅၼ်ၼၼ်ႉၼႃႇၼေႃႈ။ ပေႃးဝႃႈမၼ်းၶဝ်ႈၼႆ ယိူဝ်ႈၸိူင်ႉၼႆတႄႉ ဢမ်ႇပဵၼ်။ ပေႃးၾႆးဢမ်ႇၶဝ်ႈႁူးမၼ်းတႄႉ ဢမ်ႇၵပ်းၵၢႆႇလူင်း။ ပေႃးဝႃႈၵပ်းၵၢႆႇလူင်းၾႆးတႄႉ ဢမ်ႇလႆႈလၢင်း။ မၼ်းတေလႆႈတူၺ်းပၼ်ၸွမ်းလႅၼ်ၼႆႉ တီႈ ပေႃးၾႆးၶဝ်ႈၼၼ်ႉၼႃႇၼေႃႈ။ ၵူႈပီ မၢၵ်ႇထေႃးပတ်ႉ ဢၼ်ဢွၵ်ႇၼႂ်းၸႄႈဝဵင်းလွႆလႅမ် ဝၢၼ်ႈတွင်ၼဝ်ႈၼႆႉ ယွၼ်ႉၼမ်ႉလိၼ်လီလႄႈ လႆႈသူင်ႇၶၢႆဝဵင်းႁိမ်းႁွမ်းဢမ်ႇၵႃး လႆႈသူင်ႇၶၢႆထိုင်မိူင်းထႆးၸိူဝ်းၼႆႉပႃးၼႆၶႃႈ။ ၼမ်ႉၼိူဝ်ႉၵေႃႈ မၼ်းဢွၼ်ႇလီၼႃႇ မၼ်းပဵၼ်သဵၼ်ႈၶဝ် လိူၵ်ႈပႃးတီႈလီၼေႃႈ။ ဢၼ်ၵူၼ်းမိူင်းထႆးၵေႃႈ မႃးလႄႇၽႅဝ်ၵၼ်ၼႆၵေႃႈ ဢၼ်ၸိုဝ်ႈသဵင်ယႂ်ႇ မိူင်းထႆးၼႆႉ မီးၼႂ်းလွႆလႅမ်တီႈႁဝ်းၼႆႉ ၵေႃႈသူင်ႇၵၼ်ၼႃႇ။ ၼၼ်ႉလႄႈ ၸိုဝ်ႈသဵင်ယႂ်ႇ ဢၼ်ၶၢႆလီသုတ်းၼႃႇၼေႃႈ။ မၼ်းပဵင်းၼႆႉ ၵၼ်ၼႆႉ ဝႃႈၼႆၵႃႈ ၼမ်ႉဝၢၼ်ၵေႃႈ မၼ်းပဵင်းၼႆႉၵၼ်ၼႆႉ။ မိူင်းတႆးႁဝ်းၶႃႈၼႆႉ ၸဵမ်မိူဝ်ႈပၢၼ်ပူႇမွၼ်ႇ ပီႈၼွင်ႉတႆးႁဝ်း မေႃဢဝ်ၶဝ်ႈၼဵဝ် မႃးၼိုင်ႈတၢၵ်ႇႁႅင်ႈ ၶူဝ်ႈႁဵတ်းပဵၼ်ၶဝ်ႈတႅၵ်ႇ ဢဝ်ၼမ်ႉဢွႆႈႁူတ်းသႂ်ႇ ဢဝ်ငႃးဢုၺ်သေ ႁဵတ်းပဵၼ်တၢင်းၵိၼ် ၽွင်းပွႆးၶၢမ်ႇသၢင်ႇ ၵမ်ႈၼမ်တေဢွၼ်ၵၼ်ႁွင်ႉဝႃႈ ၶဝ်ႈတႅၼ်တႅၵ်ႇ။ လၢႆးႁဵတ်းၶဝ်ႈတႅၼ်တႅၵ်ႇၼႆႉ မီးၸိူင်ႉႁိုဝ်ၼႆ မႃးလဵပ်ႈႁဵၼ်းၸွမ်းႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ ပေႃးၵႂႃႇလႆႈမႃးၶဝ်ႈ ပဵၼ်ၶဝ်ႈပိူၵ်ႇဝႆႉယဝ်ႉၼႆ ဢမ်ႇတေလႆႈမႃး ၼိုင်ႈႁေ ၶူဝ်ႈႁေ မိူဝ်ႈၽွင်းႁဝ်းၶူဝ်ႈၶဝ်ႈတႅၵ်ႇၼၼ်ႉတႄႉၵေႃႈ လၢႆးၵေႃႈဢမ်ႇပူၼ်ႉၼမ်ၵေႃႈၶႃႈၼႄ မၼ်းတေလႆႈၶူဝ်ႈႁႂ်ႈမၼ်းတႅၵ်ႇ တႅၵ်ႇႁေ တွင်ႈၵွႆႈပူင်ႁေ ထွၵ်ႇၼႂ်းမေႃႈ ထွၵ်ႇၼႂ်းပဵတ်ႈႁေ ယဝ်ႉၵေႃႈမႃးႁွၼ်ႈႁေ လိူၵ်ႈႁေ ၸိူင်ႉၼၼ်ၼႆၶႃႈ။ ၼမ်ႉဢွႆၼၼ်ႉ ပေႃးႁဝ်းတင်ႈယဝ်ႉၵေႃႈ ႁဝ်းတေလႆႈႁုင်ႁေ မႄးၸႅတ်ႈႁေ ထွင်ႁေ ႁႂ်ႈမၼ်းယႃႇပႃးမုၼ်ပႃးသင်ၼၼ်ႉၶႃႈၼႃႇၼေႃႈ။ လႆႈႁဵတ်းၸိူင်ႉၼၼ်ၶႃႈ။ လိူဝ်သေတေလႆႈမေႃလိူၵ်ႈႁႃၶဝ်ႈမၼ်းယဝ်ႉ တႃႇတေလႆႈၼမ်ႉလႅမ်ႉဝၢၼ် ႁႂ်ႈမၼ်းထုၵ်ႇပၢၵ်ႇၵေႃႈ ၼမ်ႉဢွႆဢၼ်တေသႂ်ႇၼၼ်ႉ ယင်းတေလႆႈမေႃလိူၵ်ႈပႃးၼႆၶႃႈ။ လႄႈၶဝ်ႈၼဵဝ် ဢဝ်ၶဝ်ႈၼဵဝ်ၼႆႉ ၶဝ်ႈၼႂ်းငိုၼ်းၼၼ်ႉၼႃႇၼႄႇ ဢဝ်ၶဝ်ႈၼႂ်းငိုၼ်းႁဵတ်းလႄႈ ၶဝ်ႈတႅၵ်ႇၼႆႉၼေႃႈ။ ဢမ်ႇလႆႈဢဝ် ဢမ်ႇလႆႈဢွင်ႇၼမ်ႉဢွႆႁေ ၵေႃႈၶူၼ်ႉႁေ ၵေႃႈႁၢမ်ႈႁဵတ်းၼၼ်ႉၼႃႇၼေႃႈ။ ၼမ်ႉဢွႆမႃးႁူတ်းဢဝ်ၼႆၵေႃႈ ႁဝ်းမီးၵွၵ်းႁူတ်းၼၼ်ႉၼေႃႈ။ ႁဝ်းၵွၵ်းႁူတ်းၼမ်ႉဢွႆၵေႃႈ ႁဝ်းၵေႃႈသၢင်ႈႁႂ်ႈၼႆ သၢင်ႈ သၢင်ႈ ယဝ်ႉၵေႃႈ ႁဝ်းၵေႃႈၼူတ်ႈႁေ ႁေၵေႃႈ ႁဝ်းမႃးၽႄႇ ၽႄႇႁေၵေႃႈ ႁဝ်းမႃးဢဝ်ၽႃႈယၢင်ႁူမ်ႇထႅင်ႈ ၽႃႈယၢင်ႁူမ်ႇ ဢဝ်သၢတ်ႇႁူမ်ႇထႅင်ႈ ၼၼ်ႉၼႃႇႁေ ယဝ်ႉၵေႃႈ တဵၵ်းၼႅၼ်ႈၼႅၼ်ႈ တဵၵ်းၶႅမ်ႉၶႅမ်ႉၼၼ်ႉ။ ၶဝ်ႈတႅၼ်းတႅၵ်ႇ ဢၼ်ပီႈၼွင်ႉဝဵင်းပၢင်လူင်ၶဝ်ႁဵတ်းၼႆႉ ဢမ်ႇလႆႈသႂ်ႇပႃးၼမ်ႉႁွမ် ၸိူဝ်းဢၼ်ပဵၼ်ၶႅမ်ႇမီႇၵႄႇၸိူဝ်းၼၼ်ႉ။ ယွၼ်ႉၼၼ် ပေႃးၵိၼ်ၵေႃႈ တေလႆႈၼမ်ႉလႅမ်ႉဝၢၼ်ႁွမ် ၼမ်ႉဢွႆႈ ဢၼ်ဢွၵ်ႇၼႂ်းသူၼ် ဢၢႆႁွမ်ငႃးလေႃႇ ဢၼ်ထုၵ်ႇၸႂ်ၵူၼ်းၵိၼ်ၶဝ်ၼႆၶႃႈ။ ဢၼ်ဝၢၼ်တႄႉမိူၼ်ၵၼ်ၼႆႉ ၵူၺ်းၵႃႈ ဢၼ်ၼၼ်ႉတႄႉ ဢမ်ႇသႂ်ႇငႃးၼေႃႈ။ ဢၼ်မဵဝ်းၼၼ်ႉတႄႉ ၶဝ်ႈတႅၼ်းၵူႇတႄႉ ဢမ်ႇလႆႈသႂ်ႇငႃး ႁွမ်ဢၢႆၼမ်ႉဢွႆႈလွၵ်းလဵဝ်ၼႆႉ။ ဢၼ်ၼႆႉႁွမ်ပႃးဢၢႆငႃး ဢၼ်ၼႆႉၵိၼ်မၼ်းဢူၼ်ႈလီ မၼ်းၵႅၼ်ႇၼၼ်ႉၶႃႈၼႃႇၼေႃႈ။ ဢၼ်ၶဝ်ႈတႅၼ်းၵူႇႁၢမ်ႈၵႅၼ်ႇ ၶဝ်ႈတႅၼ်းတႅၵ်ႇတႄႉ မီးသီလဵဝ်ဢေႈ။ ၶဝ်ႈတႅၼ်းၵူႇတႄႉ မီးသွင်သီ ၶဝ်ႈသႅင်ႁေ ၼမ်ႉတၢင်းၶဝ်ႈၼဵဝ်ၶၢဝ်ၼၼ်ႉၼႃႇၼေႃႈ။ ပိူင်ၺႃးၶဝ်ၼႆႉ ဢၼ်တၢင်ႇမဵဝ်းၶဝ် မၼ်းႁွမ်တႄႉႁႂ်ႈၼႃႇ။ ဢၼ်ၶဝ်ႈႁွမ် ၶဝ်ႈသၢင်ႈႁွမ် မၢင်ႁွမ်တႄႉႁွမ်ဝႃႈ ၼၼ်ႉ ပေႃးႁဵတ်းၶဝ်ႈသၢင်ႈႁွမ် မၼ်းပေႃးႁဵတ်း မႃးႁဵတ်းၶဝ်ႈ ၼႆႉဝႃႈ မႃးသႂ်ႇလွၼ်ႉၼမ်ႉဢွႆႈ ႁႂ်ႈၵေႃႈမႃးၼမ်ႉႁွမ် ႁႂ်ႈႁွမ်ၶဝ်ႈ ႁႂ်ႈႁွမ်ငႃး ႁွမ်ၼမ်ႉဢွႆႈၼၼ်ႉၼႃႇၼေႃႈ။ ငႃးႁဝ်းၼႆႉ ပေႃးႁဝ်းသိုဝ်ႉမႃးၼႆႉၼေႃႈ ႁဝ်းသိုဝ်ႉမႃး 2-3 ပီႁႄႉၼႆႉ ႁဝ်းမႃးတၢဝ်ႉတၢၵ်ႇလႅတ်ႇ ႁဝ်းၵေႃႈ ႁဝ်းပိူင်ႁႅင်ႈ ႁဝ်းၵေႃႈ ႁဝ်းမီးၶူဝ်ႈၼၼ်ႉၼႃႇၼေႃႈ တွင်ႈဝၢင်းႁွမ် ပေႃးႁဝ်းမႃးၶုၺ်ႇပဵၼ်ၵေႃႈ ဢၢႆၵေႃႈႁွမ် မၼ်းၼႃႇ ၶုၺ်ႇတိုၵ်းၵေႃႈႁွမ်တႄႉ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်း ပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်း 45 ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။